သုင် တႆးၵေႃႉတင်းမူတ်းတင်းသဵင်ႈၶႃႈ။ မႃးၺႃးၵၼ်ထႅင်ႈယဝ်ႉၶႃႈ။ မိူဝ်ႈၼႆႉၶႃႈၵေႃႈ တေမႃးႁဵတ်း တိၼ်မူၽလူဝ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်တိၼ်မၼ်းၼႆၶႃႈၼေႃႈ။ ႁဝ်းသိုဝ်ႉမႃး ဢၼ်ၶဝ်တႅပ်းဝႆႉၸိူင်ႉၼႆၼႆၶႃႈၼေႃႈ။ တိၼ်မၼ်းၸိူင်ႉၼႆ ၶဝ်ၵေႃႈၽဝ်ဝႆႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးၵိူဝ်ၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် ၼမ်ႉတၢၼ်ပိပ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈပဵၼ်ၽၵ်းမီႇၽိူၵ်ႇၶႃႈ ပွၵ်ႇဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်ၶိူင်ႈၽလူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၼႆႉၶႃႈၼေႃႈ ၼႃႈတႃမၼ်းၵေႃႈတေပဵၼ် ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉမၼ်းၵေႃႈတေပဵၼ် ၶိူင်ႈၽလူဝ်း သႂ်ႇၵူၺ်ၸပ်းၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ သႂ်ႇၶႃမူၵေႃႈလႆႈယူႇၼႆၶႃႈ။ ဢၼ်ၼႆႉၵေႃႈတေပဵၼ်ႁဵပ်းႁွမ်လမ်ၼႆၶႃႈၼေႃႈ။ ႁဵပ်းႁွမ်ၼႆႉ ႁဝ်းၵေႃႈမႃးၸႄႈၼမ်ႉ ယဝ်ႉၵေႃႈလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ ၽႃႇဝႆႉၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈမွၵ်ႇမၼ်းယႂ်ႇ ပေႃးဝႃႈဢမ်ႇယႂ်ႇၼႆၵေႃႈ ဢမ်ႇလူဝ်ႇၽႃႇၵေႃႈလႆႈယူႇၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်ၼမ်ႉမၼ်းႁွႆၶႃႈ။ ယဝ်ႉၵေႃႈတေမီး ဢၼ်ၼႆႉၵေႃႈတေပဵၼ်သီႈဢိဝ်ႉၶၢဝ်ၼႆၶႃႈၼေႃႈ။ ယဝ်ႉၵေႃႈတေမီးသီႈဢိဝ်ႉလမ်ထႅင်ႈမဵဝ်းၼိုင်ႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၵေႃႈတေမႃး လၢင်ႉမူႁဝ်းဝႆႉၼႆၶႃႈၼေႃႈ။ တိၼ်မူႁဝ်းၶႃႈ လၢင်ႉဝႆႉၶႅမ်ႉၶႅမ်ႉၶႃႈ။ ဢၼ်ႁဝ်းသိုဝ်ႉမႃးၼႆႉ ၶဝ်ၽဝ်ဝႆႉယဝ်ႉၼႆၶႃႈၼေႃႈ။ ၶူၼ်မၼ်းၸိူဝ်းၼႆႉၵေႃႈတေဢမ်ႇမီးယဝ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၵေႃႈမႃးသႂ်ႇၼႂ်းမေႃႈ ဢၼ်ႁဝ်းတေတူမ်ႈၼႆႉၼႆၶႃႈၼေႃႈ။ မေႃႈဢၼ်ၸိူဝ်းၼႆႉၵေႃႈတေပဵၼ်မေႃႈသမ်လပ်းတုၼ်ၼႆၶႃႈၼေႃႈ။ တေတူမ်ႈမိူၼ်ၸိူင်ႉဝႃႈ တူမ်ႈၵမ်းၵူၺ်းၵေႃႈ မၼ်းပိူၺ်ႇယဝ်ႉၼႆၶႃႈၼေႃႈ။ ဢမ်ႇလူဝ်ႇတူမ်ႈႁိုင်ၼႆၶႃႈၼေႃႈ။ ၵမ်းၼႆႉႁဝ်းၵေႃႈမႃးသႂ်ႇႁဵပ်းႁွမ်ႁဝ်းၶႃႈ သႂ်ႇပႃးၼမ်ႉမၼ်းၼႆၶႃႈၼေႃႈ။ တေႁဵတ်းႁႂ်ႈ ႁွမ်ၼႆၶႃႈၼေႃႈ။ ဢၢႆႁွမ်မၼ်းၵေႃႈတေႁႅင်းၼႆၶႃႈ။ ယဝ်ႉၵေႃႈႁဝ်းၵေႃႈသႂ်ႇၽၵ်းမီႇၽိူၵ်ႇၶႃႈ။ ယဝ်ႉၵေႃႈသႂ်ႇၶိူင်ႈၽလူဝ်းႁဝ်းၶႃႈၼေႃႈ။ ယဝ်ႉၵေႃႈသႂ်ႇၵိူဝ်ၶႃႈ။ ယဝ်ႉၵေႃႈသႂ်ႇၼမ်ႉတၢၼ်ပိပ်ႉၼႆၶႃႈၼေႃႈ။ ပေႃးဝႃႈဢမ်ႇမီးၼႆ ၸႂ်ႉၵိူဝ်ဝၢၼ်တႅၼ်းၵေႃႈလႆႈၼႆၶႃႈၼေႃႈ။ ၽလူဝ်းႁဝ်းၼႆႉၵေႃႈတေဢွၵ်ႇဝၢၼ်ၼႆၶႃႈၼေႃႈ။ ပေႃးဝႃႈၵူၼ်းဢမ်ႇၵျိူၵ်ႈဝၢၼ်ၼႆၵေႃႈ လူတ်း ယွမ်းသႂ်ႇၵေႃႈလႆႈယူႇၼႆၶႃႈၼေႃႈ။ ဢမ်ႇလူဝ်ႇသႂ်ႇၼမ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်သီႈဢိဝ်ႉၶၢဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်ၼမ်ႉမၼ်းႁွႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်သီႈဢိဝ်ႉလမ်ၼႆၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈသီမၼ်းႁၢင်ႈလီၶႃႈ။ คันละ 40,000 50,000 เลย ไม่เอาอะ ယဝ်ႉၵေႃႈသႂ်ႇၼမ်ႉၶႃႈ။ ၵမ်းၼႆႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ၵူၼ်းႁႂ်ႈမၼ်းၶဝ်ႈၵၼ်ယဝ်ႉၵေႃႈ ႁဝ်းၵေႃႈပိၵ်ႉၽႃမၼ်းယဝ်ႉၵေႃႈ တူမ်ႈဝႆႉ 20 ၼႃးထီးၼႆၶႃႈၼေႃႈ။ ၼမ်ႉမၼ်းၵေႃႈ ဢမ်ႇလူဝ်ႇသႂ်ႇၼမ်ၼႆၶႃႈၼေႃႈ။ ပေႃးဝႃႈ မေႃႈဢၼ်ၼႆႉ မၼ်းႁဵတ်းႁႂ်ႈၼမ်ႉႁႅင်ႈၼႆၶႃႈၼေႃႈ။ ႁဝ်းတူမ်ႈ ႁဝ်းသႂ်ႇၼမ်ႉၵႃႈႁိုဝ်ၵေႃႈ မၼ်းၵေႃႈမီးၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၼ်းဢမ်ႇႁႅင်ႈၼႆၶႃႈ။ ၵမ်းၼႆႉႁဝ်းၵေႃႈပိၵ်ႉၽႃယဝ်ႉၵေႃႈ တုၼ်ဝႆႉၶႃႈၼေႃႈ။ တုၼ်ၾႆးဢွၼ်ႇဢွၼ်ႇၼႆၶႃႈၼေႃႈ။ မွၵ်ႈ 20 ၼႃးထီးၼိုင်ႈၶႃႈ။ ၼႆႉၶႃႈ ၶႃမူၽလူဝ်းႁဝ်းၵေႃႈ သုၵ်းယဝ်ႉၼႆၶႃႈၼေႃႈ။ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၶႃႈ။ ၼႆႉၶႃႈၼေႃႈ ၼမ်ႉမၼ်းၵေႃႈ ဢမ်ႇႁႅင်ႈၼႆၶႃႈၼေႃႈ။ မေႃႈဢၼ်ၼႆႉမၼ်း ႁဝ်းသႂ်ႇၼမ်ႉၵႃႈႁိုဝ်ၵေႃႈ ၼမ်ႉမၼ်းမီးၵႃႈၼၼ်ႉၵူၺ်းၼႆၶႃႈၼေႃႈ။ ၼမ်ႉမၼ်းဢမ်ႇႁႅင်ႈၶႃႈ။ ဢၼ်ၼႆႉၵေႃႈ ပိူၺ်ႇႁႅင်းၼႃႇယဝ်ႉၼႆၶႃႈၼေႃႈ။ 20 ၼႃးထီးၼႆႉၵေႃႈ ၵမ်းၼႆႉႁဝ်းၵေႃႈ မႃးတၵ်းသႂ်ႇဝၢၼ်ႇၵိၼ်လႆႈယဝ်ႉၼႆၶႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈၶလိပ်ႉၼႆႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈမႃးပၼ်ဢဵၼ်ပၼ်ႁႅင်းၼႆၶႃႈ။